မီးပုၼ်ႇ မီးၵုၼ်ႇ တႃႇၼ ၵုသူဝ်ႇသေလႄႈ ႁႂ်ႈသူၶဝ် ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 ၼႆႉၼေႃႈ ပီႈၼွင်ႉ ၸႃႉ တေဢွၵ်ႇမိူဝ်းၵေႃႈ မိူဝ်းယၢၵ်ႈတေႁၼ်ၼႆၶႃႈယဝ်ႉ။ ဢၼ်မိူဝ်းၵေႃႈ မိူဝ်းတင်းၼမ်ယဝ်ႉၶႃႈ၊ မိူဝ်းၸပ်းယူႇတီႈလၢၼ်ပုၼ်ႉ ပႆႇၸၢင်ႈမိူဝ်း ၼႆၶႃႈ။ ပေႃႈမႄႈပီႈၼွင်ႉၶဝ် ပႆၵၼ်ယူႇၼႆၶႃႈၼေႃႈ၊ ၸိူဝ်းဢၼ်တေၶိုၼ်ႈလူတ်ႉၶိုၼ်ႈၵႃးၼႆၶႃႈၼေႃႈ၊ ယႃႇပေႁမ်ႉၼႅတ်ႈၼႃႇလႃႈ၊ ယႃႇပေႁမ်ႉၼႅတ်ႈၼႃႇလႃႈ။ ၶႅပ်းတူၺ်း ၵပဝ်ႇၽႂ်ၵပဝ်ႇမၼ်း ငိုၼ်းတွင်းပတ်းဝႂ် ပုၼ်ႈသေၸႃႉၵေႃႈ တေလႆႈၶူပ်းႁႃႉ ဢမ်ႇၶူပ်းႁႃႉၼႆ ႁဝ်းတေလႆႈၶႅပ်းတူၺ်းၶႃႈၼေႃႈ။ ၵမ်းထိုင်ပွတ်းတၢင်းယဝ်ႉၼေႃႈ တေႁူၼ်ၶိုၼ်ႈလင်ၶိုၼ်းၵေႃႈဢမ်ႇလႆႈ၊ တေထၢမ်ႁႃပိူၼ်ႈၵေႃႈဢမ်ႇလႆႈၼႆ တေပဵၼ်တၢင်းပူႇတၢင်းမႆႈၼႆၶႃႈၼေႃႈ။ သတိလီလီၶႃႈ၊ ဝတ်းၽႂ်ဝတ်းမၼ်းၶႃႈ၊ သတိလီလီၶႃႈ၊ ယႃႇပေႁႂ်ႈလႆႈႁူႉ ယႃႇပေႁႂ်ႈလႆႈႁၢႆၶႃႈ။ သင်ၸိူဝ်ႉဝႃႈ တၵႃႇၶဝ်မိူဝ်းၵႂႃႇယဝ်ႉ ဝတ်းဝႃႈၶၢင်ႉဝႆႉယူႇၼႆ ႁဝ်းၶႃႈပရၵၢတ်ႇဢွၵ်ႇၵေႃႈ ႁဝ်းဢမ်ႇၸၢင်ႈၵႂႃႇပၼ်ထိုင်တီႈမၼ်း၊ လိူဝ်ဝႃႈ ပရၵၢတ်ႇၼႂ်းသူဝ်ႇသျႄႇမီႇတီႇယႃႇသေလႄႈ မႃးဢဝ်တီႈၼၼ်ႈတီႈၼႆႈ ၼႆၵေႃႈၶႃႈၼေႃႈ။ ဢေႃႈၶႃႈ ဢေႃႈ ဝႆႉသတိလီလီ ၽႂ်မၼ်းၶႃႈ၊ ၶႅပ်းတူၺ်းၶႃႈ ၵမ်းတူၺ်းၶႃႈ။ မိူဝ်ႈလုၵ်ႉ မိူဝ်ႈယၢင်ႈ မိူဝ်ႈၼင်ႈ မိူဝ်ႈၼွၼ်း ၸွမ်းၽႃႈႁူမ်ႇ ၸွမ်းၽႃႈၼွၼ်း ၸွမ်းတီႈဢၢပ်ႇၼမ်ႉ ၸွမ်းၵပဝ်ႇ ၸွမ်းသိူဝ်ႈ ၸွမ်းႁၢင်ႈ ၸိူဝ်းၼႆႉ ပႃးႁႃႉ ဢမ်ႇပႃးႁႃႉၼႆ ၶႅပ်းတူၺ်းလီလီ ၽႂ်မၼ်းၶႃႈ၊ ဝတ်းဝႂ်ၼႆၶႃႈ။ သႃႇထုလီၶႃႈ သႃႇထုလီၶႃႈ။ ၼႆႉၵေႃႈ မီးမႃးထႅင်ႈယဝ်ႉၶႃႈ ၸဝ်ႈတႃႇၼႃႉႁဝ်းၶႃႈ။ ႁဵတ်းၸိုဝ်ႈဝႃႈ တၵႃႇၸၢႆးၼေႃႇၶမ်းႁဝ်းၶဝ် ၼၢင်းမူၼ်းႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈတွင်ႇၵျီး ဝဵင်းတွင်ႇၵျီး ၸိုင်ႈတႆးပွတ်းၸၢၼ်းၼႆႉၵေႃႈ လႆႈမႃးၸွႆႈလိူဝ်သိူဝ်းသႃႇ ၸိုင်ႈတႆးႁဝ်းၶႃႈ ငိုၼ်းထႆး 100 ဝၢတ်ႇ တဵမ်တဵမ်လီၶႃႈ။ လိူဝ်သေၼၼ်ႉၵေႃႈ ၵႃႈမီးမႃးထႅင်ႈ တၵႃႇၸဝ်ႈတႃႇၼႃႉႁဝ်းၶႃႈ ၸိုဝ်ႈဝႃႈ တၵႃႇၸၢႆးယွတ်ႈႁဝ်းၶဝ်ၶႃႈ တင်းႁေႃတင်းႁိူၼ်း ဝဵင်းၶမ်းလႆႈၶႃႈ ၸိုင်ႈတႆးပွတ်းၸၢၼ်း ၼႆႉၵေႃႈ လႆႈမႃးၵမ်ႉထႅမ် ၵုင်ႇၵေႃႇသိူဝ်းသႃႇ ဝၢၼ်ႈမိူင်းတိူင်းၵဝ်ႇၶႃႈ ငိုၼ်းထႆး 100 ဝၢတ်ႇ တဵမ်တဵမ်လီၶႃႈ။ လိူဝ်သေၼၼ်ႉၵေႃႈ ၵႃႈမီးမႃးထႅင်ႈ တၵႃႇၸၢႆးဢေႃးၼၼ်ႇ တၵႃႇၸၢႆးဢေႃးၼႃႉ ၼၢင်းၶမ်းယႃႇ ၼၢင်းၶမ်းသၢဝ်ၶဝ်ၶႃႈ တင်းႁေႃတင်းႁိူၼ်း ယူႇၵဵင်းၶမ်း ၸိုင်ႈတႆးပွတ်းၸၢၼ်း ၼႆႉၵေႃႈ လႆႈမႃးၸွႆႈလိူဝ်သိူဝ်းသႃႇ ၸိုင်ႈတႆးႁဝ်းၶႃႈ ငိုၼ်းထႆး 100 ဝၢတ်ႇ တဵမ်တဵမ်လီၶႃႈ။ လိူဝ်သေၼၼ်ႉၵေႃႈ ၵႃႈမီးမႃးထႅင်ႈ တၵႃႇၸၢႆးၸွႆႇ ၼၢင်းယိင်းၶဝ်ၶႃႈ တင်းႁေႃတင်းႁိူၼ်း ယူႇၵုင်းထဵပ်ႈ ၸိုင်ႈထႆး ၼႆႉၵေႃႈ လႆႈမႃးၸွႆႈလိူဝ်သိူဝ်းသႃႇ ၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 72 ပီ ငိုၼ်းထႆး 100 ဝၢတ်ႇ တဵမ်တဵမ်လီၶႃႈ။ လိူဝ်သေၼၼ်ႉၵေႃႈ ၵႃႈမီးမႃးထႅင်ႈ တၵႃႇၸၢႆးသီႇႁႃႈၶဝ်ၶႃႈ တင်းႁေႃတင်းႁိူၼ်း ယူႇဝဵင်းၶမ်း မိူင်းၵိုင် လႆႈမႃးၸွႆႈလိူဝ်သိူဝ်းသႃႇ ၸိုင်ႈတႆးႁဝ်းၶႃႈ ငိုၼ်းထႆး 100 ဝၢတ်ႇ တဵမ်တဵမ်လီၶႃႈ။ ၼၢင်းၶမ်းလၢဝ်ၶဝ်ၶႃႈ တင်းႁေႃတင်းႁိူၼ်း ယူႇဝဵင်းၶူဝ်ၶမ်း လႆႈမႃးၸွႆႈလိူဝ်သိူဝ်းသႃႇ ၸိုင်ႈတႆး